ၼမ်ႉလဝ်ႈမဝ်းလူင်သူႇရႃႇ ယႃႇပေၵႂႃႇၶႂ်ႈၽိုၵ်းၵိၼ်။ ၽွၼ်းၸႃႉၼမ်လိူဝ်ၽွၼ်းလီ ၵူႈဝၼ်းပီငိူင်ႉဝႄႈ။ ငိုၼ်းၶမ်းၸၢင်ႈမူတ်းသဵင်ႈၵႂႃႇ ရေႃးၵႃႇတၢင်းၶႆႈတိူဝ်းမႃး ၸုမ်းၶၢဝ်းယၢမ်းပႃးဢမ်ႇငၢႆႈ။ ၼွမ်းဝႆႈသႃလႄႈ မႂ်ႇသုင်ၵူႈၵေႃႉၶႃႈဢေႃႈ။ ၼင်ႇၵႃႇမင်ႇၵလႃႇတြႃး မႃးထိုင်ပုတ်ႈထီႉ 20 ယဝ်ႉ။ မၸ်ႉၸပႃႇၼႃႇၸ သမ်ႇယမေႃး ဢေႇတမ်ႇ မင်ႇၵလမုတ်ႉတမမ်ႇ။ လွင်ႈငိူင်ႉဝႄႈ ၵၢၼ်မဝ်းလဝ်ႈ ဢမ်ႇပၼ်ႁႂ်ႈမဝ်းမိင်း ႁဵတ်းႁႂ်ႈထိင်းတူဝ်လႆႈၼၼ်ႉ ၸင်ႇႁွင်ႉဝႃႈ မင်ႇၵလႃႇတြႃး။ ၼႂ်းၼင်ႇ ပေႃးဢမ်ႇငိူင်ႉဢမ်ႇဝႄႈလႆႈၼၼ်ႉၼႆ သမ်ႉပဵၼ်ၸိူင်ႉႁိုဝ်ၶႃႈလႃႇၼႆ ၽွၼ်းၸႃႉမၼ်းသမ်ႉၼမ်ဝႆႉၼႆၶႃႈၼေႃႈ။ ႁဝ်းမႃးထွမ်ႇတူၺ်းၸွမ်းၵၼ်ၶႃႈ။ လွင်ႈထီႉၼိုင်ႈ ႁဵတ်းႁႂ်ႈသုမ်းငိုၼ်းသုမ်းၶမ်းၸွမ်းမၼ်းလၢႆလၢႆ။ လွင်ႈထီႉသွင် ႁဵတ်းႁႂ်ႈသုမ်းၶၢဝ်းယၢမ်း တၼ်းၶၢဝ်းယၢမ်းဢၼ်မီးၵႃႈမီးၶၼ်ၼၼ်ႉ ႁဵတ်းႁႂ်ႈသုမ်းၸွမ်းမၼ်း။ လွင်ႈထီႉသၢမ် ပေႃးၵိၼ်ယဝ်ႉမေႃးပၼ်း ၸၢင်ႈႁဵတ်းႁႂ်ႈၶတ်းၸႂ်ၵၼ် ႁဵတ်းႁႂ်ႈၽူႈၶဵၼ်ၼမ်တိူဝ်းတွၼ်းမႃး။ လွင်ႈထီႉသီႇ ႁဵတ်းႁႂ်ႈပၢႆးယူႇလီယုပ်ႈယွမ်း ႁဵတ်းႁႂ်ႈတၢင်းၶႂ်ႈတၢင်းပဵၼ်တိူဝ်းတွၼ်းမႃး။ လွင်ႈထီႉႁႃႈ ႁဵတ်းႁႂ်ႈၸိုဝ်ႈသဵင်လႄႈ ၸူၵ်ႈသရေႇၸၢင်ႈလူႉပႅဝ်။ လွင်ႈထီႉႁူၵ်း ႁဵတ်းႁႂ်ႈသတိၶၢတ်ႇ ၵၢၼ်တတ်းသိၼ်ၸႂ်ၼၼ်ႉ ဢမ်ႇတဵမ်ထူၼ်ႈ ႁဵတ်းႁႂ်ႈပၢႆးပၺ်ႇၺႃႇၺၢၼ်ႇ ၵၢၼ်ထတ်းၵၢၼ်သၢင်ႈၼၼ်ႉ ယုပ်ႈယွမ်းလူင်း။ ပိူင်ထီႉၸဵတ်း ႁဵတ်းႁႂ်ႈသိၼ်တၢင်ႇၶေႃႈတၢင်ႇပိူင်ၼၼ်ႉ လူႉလႅဝ်ၸွမ်းမၼ်းလႆႈငၢႆႈငၢႆႈၼႆၶႃႈ။ ၼႂ်းၼင်ႇမင်ႇၵလႃႇ တွၼ်ႈတႃႇတေငိူင်ႉဝႄႈ ၼမ်ႉလဝ်ႈမဝ်းမိင်း ႁႂ်ႈထိင်းတူဝ်လႆႈ ႁႂ်ႈသတိ တင်ႈမၼ်ႈ ၵႅၼ်ႇၼႅၼ်ႈၼႃလႆႈၼၼ်ႉၼႆ ၸင်ႇတေႁွင်ႉဝႃႈ ပဵၼ်မင်ႇၵလႃႇပီယဝ်ႉၼႆၼေႃႈ။ တွၼ်ႈတႃႇၽႂ်ၽူႈလႂ်ငိူင်ႉဝႄႈလႆႈၼၼ်ႉၵေႃႈ ႁွင်ႉဝႃႈ မင်ႇၵလႃႇတြႃး ပုတ်ႈထီႉ 20 ယဝ်ႉ။ တွၼ်ႈတႃႇ မင်ႇၵလႃႇ ပုတ်ႈထီႉ 20 ၼႆႉၼႆႉ ယွၼ်းၵိုတ်းလိုဝ်ႈတီႈၼႆႈၵွၼ်ႇၶႃႈဢေႃႈ။ သႃႇထု။